ၼၵႃး ၶဝ်ႈလူမ်ႇတိုၵ်းယဝ်ႉ ၽယႃးသုၽၼ်း တေလႆႈမႃးၸွႆႈထႅမ်။ ဝၢႆးသေ ၽီယၵ်ႉၵုမ်ႇၽၵၼ်တၢႆၵႂႃႇယဝ်ႉၵေႃႈ ထိုင်ၶၢဝ်းယၢမ်းယဝ်ႉ ဢၼ်ဢိၼ်ႇထရႃႇၶျိတ်ႉ လုၵ်ႈၸၢႆးၵတ်ႉၶႅၼ်ႇၶွင်ထူတ်ႉသၵၼ်ႇ တေလႆႈၶဝ်ႈပၢင်တိုၵ်း။ ၸွင်ႇတပ်ႉသိုၵ်းလိင်း တေဢွင်ႇပေႉလႆႈၵူၼ်းၸၢႆးၵေႃႉဢၼ်ယၢမ်ႈဢွင်ႇပေႉၶုၼ်ဢိၼ်းမႃးၼၼ်ႉလႆႈယူႇႁိုဝ် လႄႈ လွင်ႈတၢင်းမၼ်းတေပဵၼ်ၸိူင်ႉႁိုဝ် ႁဝ်းမႃးႁပ်ႉထွမ်ႇၸွမ်းၵၼ်ၼႂ်းဢပုမ်ႇရႃႇမၵဵၼ်ႇ တွၼ်ႈထီႉ 17 ပၢင်တိုၵ်း သိုၵ်းၼၵႃး ၼၶပၢတ်ႈ။ တီႈမိူင်းၵုင်းလူင်ႇၵႃႇ ဝၢႆးသေ ၽီယၵ်ႉၵုမ်ႇၽၵၼ်လႆႈတၢႆၵႂႃႇယဝ်ႉၼၼ်ႉ ဢၼ်ပဵၼ်ယၵ်ႉသွတ်ႇၼႅမ် ၽူႈဢဝ်ၶၢဝ်ႇၵေႃႈ ၸင်ႇလႆႈဢဝ်လွင်ႈၼႆႉမိူဝ်းၸႅင်ႈလၢတ်ႈပၼ်တီႈထူတ်ႉသၵၼ်ႇၵမ်းလဵဝ်။ မိူဝ်ႈဢၼ်ထူတ်ႉသၵၼ်ႇလႆႈငိၼ်းၵေႃႈ ထိုင်တီႈလႆႈတိူဝ်ႉၸႂ်တႄႉတႄႉ မိူဝ်ႈလႆႈသုမ်းၼွင်ႉၸၢႆးၵႂႃႇထႅင်ႈၵေႃႉၼိုင်ႈ။ ၵူၺ်းၵႃႈ မၼ်းၵေႃႈဢမ်ႇပၼ်ႁႂ်ႈၶၢဝ်းယၢမ်းတၼ်းလႆႈပူၼ်ႉၵႂႃႇႁိုင်သင် ၸင်ႇလႆႈႁွင်ႉဢဝ်ဢၼ်ပဵၼ်လုၵ်ႈၸၢႆးၵတ်ႉၶႅၼ်ႇမၼ်း ဢၼ်မီးၸိုဝ်ႈဝႃႈ ဢိၼ်ႇထရႃႇၶျိတ်ႉၼၼ်ႉ မႃးၶဝ်ႈပၢင်တိုၵ်း လႄႈ ၵႂႃႇႁၢင်ႈႁႅၼ်းတပ်ႉသိုၵ်းသေ လေႃႇတိုၵ်းတပ်ႉသိုၵ်းလိင်းၵမ်းလဵဝ်။ လႄႈ ဢၼ်ပဵၼ်ဢိၼ်ႇထရႃႇၶျိတ်ႉ ဢၼ်ၸဵပ်းၸႂ်ဢမ်ႇပိူင်ႈသင်ၵၼ်တင်းၵေႃႉပဵၼ်ပေႃႈၼၼ်ႉၵေႃႈ ၸင်ႇလႆႈၽွမ်ႉၸွမ်းသေ ႁၢင်ႈႁႅၼ်းဢဝ်တပ်ႉသိုၵ်းၽီယၵ်ႉသေ ၽွမ်ႉပုၼ်ႈတႃႇတေၶဝ်ႈလူမ်ႇတိုၵ်းၵမ်းလဵဝ်ယူႇယဝ်ႉ။ လႄႈ ၽုင်ယၵ်ႉတင်းၼမ် လႆႈမႃးတေႃႇၼႃႈၵၼ်တင်းတပ်ႉသိုၵ်းၽလၢမ်းၶဝ်။ ၽၢႆႇၽလၢမ်းၵေႃႈ ပဵၼ်ၽလၵ်း ပဵၼ်ၽူႈဢွၼ်ႁူဝ်တပ်ႉသိုၵ်း လႄႈ ဢၼ်ပဵၼ်တပ်ႉသိုၵ်းလိင်း လႄႈ တပ်ႉသိုၵ်းယၵ်ႉၵေႃႈ ၶဝ်ႈလေႃႇတိုၵ်းၵၼ်သေ ထိုင်တီႈပဵၼ်လိူတ်ႈပဵၼ်ယၢင်လူင်းၵႂႃႇမူတ်း။ ၵူၺ်းၵႃႈဝႃႈ ၽၢႆႇတပ်ႉသိုၵ်းၶွင်ၽီယၵ်ႉၼၼ်ႉ ဢမ်ႇၶေႉၶဵင်ႇလႆႈ ဢၼ်ပဵၼ်သုၶရိပ်ႉ ဢူင်ၶူတ်ႉ လႄႈ ႁႃႇၼုမၢၼ်ႇၶဝ်လႆႈသေ ႁဵတ်းႁႂ်ႈတပ်ႉသိုၵ်းၽၢႆႇၼႃႈၶွင်ၽီယၵ်ႉၼၼ်ႉ လႆႈတၢႆၵႂႃႇတင်းၼမ်။ ၼႂ်းၶၢဝ်းယၢမ်းမိူဝ်ႈၼင်ႇၼၼ်ၵူၺ်း ဢၼ်ပဵၼ်ဢိၼ်ႇထရႃႇၶျိတ်ႉ လႆႈႁၼ်သိုၵ်းႁၢၼ်ၽီယၵ်ႉမၼ်း လူမ်ႉတၢႆၵႂႃႇတင်းၼမ်ယဝ်ႉၵေႃႈ မၼ်းၸင်ႇလႆႈၸႂ်ႉပိုၼ်ၵၢင်ႇမၼ်း ပိုတ်ႇၵႂႃႇသေ ၵူၺ်းၵႃႈ လူၺ်ႈတီႈပိုၼ်ၵၢင်ႇၶွင်ဢိၼ်ႇထရႃႇၶျိတ်ႉၵမ်းလဵဝ်ၵူၺ်းၵေႃႈ ထိုင်တီႈႁဵတ်းႁႂ်ႈတပ်ႉသိုၵ်းလိင်းလႆႈလူမ်ႉတၢႆၵႂႃႇမူတ်း။ ဢမ်ႇလိူဝ်သေ ႁႃႇၼုမၢၼ်ႇၵေႃႈ လႆႈၵူမ်ႈၼႃႈလူင်းလိၼ် ပွၵ်ႈဢွၼ်တၢင်းသုတ်းယဝ်ႉ။ မိူဝ်ႈဢၼ်ၽလၵ်းလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈပိုတ်ႇပိုၼ်ၵၢင်ႇ ႁႂ်ႈပဵၼ်လူမ်းတိပ်ႉသေ ၵႂႃႇၽတ်ႉပဝ်ႇသႂ်ႇတူဝ်သိုၵ်းႁၢၼ်လိင်း လႄႈ လႆႈႁူႉတူဝ်ၶိုၼ်ႈမႃးတင်းမူတ်း လႄႈ ၸင်ႇလႆႈပုင်ႈၵႂႃႇ ပွၵ်ႈပၵ်းသႂ်ႇ ဢၼ်ပဵၼ်လေႃႉၶွင်ဢိၼ်ႇထရႃႇၶျိတ်ႉ လႆႈၵွႆပႅတ်ႈသေ ၵမ်းၼၼ်ႉ ဢၼ်ပဵၼ်ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈၶဝ်ႈဝႅၼ်လေႃႇတိုၵ်းၵၼ်တင်းၽလၵ်းသေ လူၺ်ႈတီႈဢဵၼ်ႁႅင်းၶႃတင်းသွင်ၼႆႉသေ ၵမ်းၼၼ်ႉ ဢၼ်ပဵၼ်ၽလၵ်းၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇမၼ်းၼႆႉ ပိုတ်ႇၵႂႃႇသႂ်ႇ ဢၼ်ပဵၼ်တူဝ်ၶွင်ဢိၼ်ႇထရႃႇၶျိတ်ႉၼၼ်ႉသေ ထိုင်တီႈပိုၼ်ၵၢင်ႇၼၼ်ႉ လႆႈႁဵတ်းပၼ်ႁႂ်ႈၽိဝ်ၼိူဝ်ႉၶွင်ဢိၼ်ႇထရႃႇၶျိတ်ႉ လႆႈႁပ်ႉတၢင်းၸဵပ်းဝၢတ်ႇလူင်ၵႂႃႇမူတ်း။ လႄႈ ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈတိူင်ႇၵၢဝ်ႇႁႃၽြႃးၽြူမ်သေ မႃးလုပ်ႇတီႈႁွႆးတၢင်းၸဵပ်းမၼ်းၼၼ်ႉသေ ထိုင်တီႈႁွႆးတၢင်းၸဵပ်းဝၢတ်ႇၶွင်ဢိၼ်ႇထရႃႇၶျိတ်ႉၼၼ်ႉ လႆႈႁၢႆလူင်ၵႂႃႇမူတ်း။ ၵူၺ်းၵႃႈ ဢမ်ႇဝႃႈၸိူင်ႉႁိုဝ် ပၢင်တိုၵ်းၵေႃႈ တေလႆႈၵိုတ်းလိုဝ်ႈ ၵွပ်ႈပိူဝ်ႈဝႃႈ ၵၢင်ဝၼ်းၸမ်တေတူၵ်းလိၼ်ယဝ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈဢဝ်လွင်ႈၼႆႉ မိူဝ်းလၢတ်ႈၼႄၵေႃႉပဵၼ်ပေႃႈဝႃႈ ပၢင်တိုၵ်းပွၵ်ႈၼႆႉ ဢမ်ႇၸႂ်ႈငၢႆႈငၢႆႈ။ လႄႈ ဢိၼ်ႇထရႃႇၶျိတ်ႉၵေႃႈ ယွၼ်းၶၢဝ်းယၢမ်းတႃႇ 7 ဝၼ်း ပုၼ်ႈတႃႇတေၵႂႃႇထႅမ်ဢဵၼ်ႁႅင်းၶွင်ပိုၼ်ၵၢင်ႇၼၶပၢတ်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇ လႆႈငိၼ်းၸိူင်ႉၼင်ႇၼၼ်ၵေႃႈ ႁၼ်ထိုင်ၸွမ်းၵေႃႉပဵၼ်လုၵ်ႈသေ ပၼ်လုၵ်ႈၸၢႆးမၼ်းၵႂႃႇ။ ၵမ်းၼၼ်ႉၵေႃႈ ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈႁၢင်ႈၶိူင်ႈပုၼ်ႈတႃႇၶဝ်ႈပၢင်တိုၵ်းတဵမ်တူဝ် လႄႈ ဢွၼ်ဢဝ်သိုၵ်းႁၢၼ်သေ ဢွၵ်ႇၶၢဝ်းတၢင်းၵႂႃႇတီႈလွႆဢႃးၵႃႇၵမ်းလဵဝ်။ လႄႈ ၵမ်းၼၼ်ႉၵေႃႈ မိူဝ်ႈဢၼ်ဢိၼ်ႇထရႃႇၶျိတ်ႉမႃးထိုင်တီႈလွႆၼႆႉယဝ်ႉၵေႃႈ မၼ်းၸင်ႇသင်ႇႁႂ်ႈသိုၵ်းႁၢၼ်မၼ်း ပႂ်ႉယၢမ်းႁွပ်ႈႁွပ်ႈသေ ဢမ်ႇပၼ်ၽႂ်ၶဝ်ႈမႃးၵဝ်းမၼ်း လႄႈ ၵမ်ဢဝ်ဢၼ်ပဵၼ်ပိုၼ်ၵၢင်ႇၼၶပၢတ်ႈ ၵႂႃႇယူႇတီႈၼႂ်းတူၼ်ႈမႆႉလူဝ်းထၼ်းသေ ၼႂ်းၶၢဝ်းယၢမ်းၼၼ်ႉ ဢိၼ်ႇထရႃႇၶျိတ်ႉၵေႃႈ မုၼ်းပဝ်ႇၵႃႇထႃႇသေ ၵႂႃႇယွၼ်ႉထိုင်ၼၵႃးၶဝ် လိူတ်ႇလိူတ်ႇမႆႈမႆႈယူႇဢမ်ႇလႆႈသေ ၸင်ႇလႆႈဢွၼ်ၵၼ်ၶိုၼ်ႈမႃးႁႃ ဢၼ်ပဵၼ်ဢိၼ်ႇထရႃႇၶျိတ်ႉ လႄႈ ဢွၼ်ၵၼ်မႃးၶၢႆးၵွင်ႉသႂ်ႇ တီႈပိုၼ်ၵၢင်ႇၼၶပၢတ်ႈၼၼ်ႉသေ လႄႈ ၼႂ်းၶၢဝ်းယၢမ်းမိူဝ်ႈဢၼ် ဢိၼ်ႇထရႃႇၶျိတ်ႉ တိုၵ်ႉသၢင်ႈဢဵၼ်ႁႅင်းၵၢင်ႇယူႇၼၼ်ႉ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁွင်ႉဢဝ် ဢၼ်ပဵၼ်လုၵ်ႈၽယႃးၶွၼ် ဢၼ်မီးၸိုဝ်ႈဝႃႈ မင်းၵွၼ်းၵၼ် ၼႆၼၼ်ႉသေ ၶဝ်ႈမႃးၶဝ်ႈပၢင်တိုၵ်း။ ၼႂ်းၶၢဝ်းယၢမ်းၼၼ်ႉ မင်းၵွၼ်းၵၼ်ၵေႃႈ ၸင်ႇလႆႈၶဝ်ႈပၢင်တိုၵ်း ႁၢင်ႈႁႅၼ်းဢဝ်တပ်ႉသိုၵ်းသေၵႂႃႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႈၵေႃႈ လႄႈၵေႃႈ ပိူဝ်ႈဝႃႈလႆႈႁူႉဝႃႈ မင်းၵွၼ်းၵၼ်ၼၼ်ႉ ပဵၼ်ၵူၼ်းဢၼ်ယိုဝ်းပိုၼ်ၵၢင်ႇၶႅၼ်ႇၼႃႇသေ ၸင်ႇယွၼ်းႁႂ်ႈၽလၢမ်းၼႆႉ ပဵၼ်ၵူၼ်းဢွၼ်ႁူဝ်ၶဝ်ႈပၢင်တိုၵ်း။ ဢၼ်ပဵၼ်ၽလၢမ်းၵေႃႈ ယိၼ်းလီၼႃႇသေ ၵမ်းၼၼ်ႉၵေႃႈ ဢၼ်ပဵၼ်ပၢင်တိုၵ်းတင်းသွင်ၽၢႆႇၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃးထႅင်ႈ။ ဢၼ်ပဵၼ်တပ်ႉသိုၵ်းလိင်း လႄႈ တပ်ႉသိုၵ်းၽီယၵ်ႉၵေႃႈ ၸင်ႇလႆႈၶႃႈႁႅမ်ၵၼ်။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်မင်းၵွၼ်းၵၼ်ၵေႃႈ ၸင်ႇလႆႈၸႂ်ႉပိုၼ်ၵၢင်ႇမၼ်းသေ ၵႂႃႇႁဵတ်းႁၢႆႉပႅတ်ႈ ဢၼ်ပဵၼ်တပ်ႉသိုၵ်းလိင်းၶဝ် သမ်ႉပေႃးလႆႈတၢႆၵႂႃႇတင်းၼမ် လႄႈ သမ်ႉပၢႆၸႂ်ႉဢဝ်ဝႅၼ်သၵျႃႇမၼ်းၼႆႉ ၸွမ်းၶႃႈႁႅမ်ပႅတ်ႈသိုၵ်းႁၢၼ်လိင်းၼႆႉ လႆႈလူမ်ႉတၢႆၵႂႃႇၼမ်တႄႉၼမ်ဝႃႈသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽလၢမ်းၵေႃႈ ၸင်ႇလႆႈႁႃလၢႆးၵႄႈ ၸင်ႇလႆႈဢဝ်ပိုၼ်ၵၢင်ႇမၼ်းၼႆႉ ၼႆႉ ပိုတ်းၵႂႃႇသႂ်ႇ ဢၼ်ပဵၼ်ဝႅၼ်ႇၸၵျႃႇၶွင် မင်းၵွၼ်းၵၢၼ်ၼၼ်ႉသေ ထိုင်တီႈလႆႈလူႉလႅဝ် လႄႈ လူမ်းဢၼ်ၼၼ်ႉၵေႃႈ ၸင်ႇလႆႈၵႂႃႇၽတ်ႉႁႂ်ႈတူဝ်တၢႆၶွင်လိင်းၼၼ်ႉ လႆႈၶိုၼ်းႁူႉတူဝ်ၶိုၼ်ႈမႃးတင်းမူတ်း။ ဢၼ်ပဵၼ်မင်းၵွၼ်းၵၢၼ်ၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇ ဢၼ်မီးဢဵၼ်ႁႅင်းၵႅတ်ႇၶႅၼ်ႇၶွင်မၼ်းၼၼ်ႉ ဢွၵ်ႇမႃးသေ ယိူင်းၵႂႃႇတီႈတူဝ်ၶွင်ၽြႃးလမ်းယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇပၵ်းပၼ် သိူဝ်ႈၵၢပ်ႇသႅင်ၶွင်ၽြႃးလမ်းၼၼ်ႉ သမ်ႉပေႃးလႆႈတႅၵ်ႇလႅဝ်ၵႂႃႇပႅတ်ႈမူတ်းသေ ၽြႃးလမ်းၵေႃႈ ထိုင်တီႈပေႃးယုမ်ႇယမ်ယဝ်ႉဝႃႈ မင်းၵွၼ်းၵၢၼ်ၼၼ်ႉ ပဵၼ်ယၵ်ႉဢၼ်မီးဢဵၼ်ႁႅင်းၵႅၼ်ႇၶႅင်တႄႉတႄႉ လႄႈ ၵမ်းၼၼ်ႉ ဢၼ်ပဵၼ်ၽြႃးလမ်းၵေႃႈ ၸင်ႇလႆႈၸႂ်ႉပိုၼ်ၵၢင်ႇသေ ပိုတ်းၵႂႃႇယႃႉပႅတ်ႈ ဢၼ်ပဵၼ်လေႃႉၶွင်မင်းၵွၼ်းၵၢၼ်ၼၼ်ႉ ထိုင်တီႈသမ်ႉပေႃးလႆႈတႅၵ်ႇလႅဝ်ၵႂႃႇပႅတ်ႈမူတ်း လႄႈ ဢၼ်ပဵၼ်တပ်ႉသိုၵ်းၽီယၵ်ႉၵေႃႈ လႆႈတၢႆၵႂႃႇၸွမ်း။ ၵမ်းၼၼ်ႉ ဢၼ်ပဵၼ်မင်းၵွၼ်းၵၢၼ်ၵေႃႈ ၸင်ႇလႆႈၶတ်းၸႂ်ဝိၼ်ၶိုၼ်ႈၵၢင်ႁၢဝ်သေ ၵႂႃႇပႅပ်ႉယူႇတီႈၼႂ်းၵႄႈမွၵ်ႇၵုမ်ႈသေ ၵမ်းၼၼ်ႉၵေႃႈ ၸင်ႇလႆႈမုၼ်းပဝ်ႇၵႃႇထႃႇ ႁဵတ်းႁႂ်ႈတူဝ်မၼ်းၼႆႉ လႆႈၼမ်တႄႉၼမ်ဝႃႈသေ လႄႈ သမ်ႉပၢႆမီးဢၼ်ပဵၼ်ၽူၼ်ၾႆး တူၵ်းမႃးသႂ်ႇတပ်ႉသိုၵ်းလိင်းၶဝ် လႆႈတၢႆၵႂႃႇတင်းၼမ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလမ်းၼႆႉၵေႃႈ ဢၢင်ႈတေပိုတ်း ၵူၺ်းၵႃႈဝႃႈ ဢမ်ႇႁူႉဝႃႈ တူဝ်တႄႉၶွင်မင်းၵွၼ်းၵၢၼ်ၼၼ်ႉ ပဵၼ်တူဝ်လႂ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႈၵေႃႈ ၸင်ႇလႆႈလၢတ်ႈၼႄႁႂ်ႈၽြႃးလမ်းၼႆႉ ဢဝ်ပိုၼ်ၵၢင်ႇၵႅတ်ႇၶႅၼ်ႇၽြူမ်ႇမၢတ်ႈၼၼ်ႉ ၶဝ်ႈမႃးပိုတ်း ၵွပ်ႈပိူဝ်ႈဝႃႈ ပိုၼ်ၵၢင်ႇၼၼ်ႉ ႁူႉလႆႈဝႃႈ တူဝ်တႄႉၶွင်မင်းၵွၼ်းၵၢၼ်ၼၼ်ႉ ပဵၼ်တူဝ်လႂ်ၼႆသေ ၵမ်းၼၼ်ႉ ၽြႃးလမ်းၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇၽြူမ်ႇမၢတ်ႈၼၼ်ႉ ပိုတ်းၶိုၼ်ႈၵႂႃႇသေ ပၵ်းပႅတ်ႈဢၼ်ပဵၼ်တူဝ်ပွမ်ၶွင်ၽီယၵ်ႉမင်းၵွၼ်းၵၢၼ်ၼၼ်ႉ တၢႆၵႂႃႇမူတ်းသေ လႄႈ ၵႂႃႇၵႅတ်းၶေႃးၶွင်တူဝ်တႄႉၶွင်ၸဝ်ႈၽီယၵ်ႉမင်းၵွၼ်းၵၢၼ်ၼၼ်ႉ လႆႈတၢႆၵႂႃႇသေ ယႃႇတူၵ်းမႃးယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ယၵ်ႉသွတ်ႇၼႅမ်း ပဵၼ်ၽူႈဢဝ်ၶၢဝ်ႇၶွင်ထူတ်ႉသၵၼ်ႇၼၼ်ႉ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈဢဝ်လွင်ႈၼႆႉ မိူဝ်းလၢတ်ႈၼႄတီႈထူတ်ႉသၵၼ်ႇၵမ်းလဵဝ်သေ လႄႈ မိူဝ်ႈဢၼ်ထူတ်ႉသၵၼ်ႇလႆႈႁပ်ႉၶၢဝ်ႇယဝ်ႉၵေႃႈ ပဵၼ်ဢၼ်တိူဝ်ႉၸႂ်တႄႉတႄႉ။ ၵူၺ်းၵႃႈ ထူတ်ႉသၵၼ်ႇၵေႃႈ ၸင်ႇလႆႈဝၢင်းၽႅၼ်မႂ်ႇ လူၺ်ႈတီႈတႅမ်ႈလိၵ်ႈၵႂႃႇထိုင် တီႈဢၼ်ပဵၼ်ၸဝ်ႈၽီယၵ်ႉဝိရုၼ်းၸမ်ပၢင် လႄႈ တုၵ်းယွၼ်းႁႂ်ႈဢၼ်ပဵၼ်ၽီယၵ်ႉဝိရုၼ်းမုၵ်ႉၼၼ်ႉ မႃးၶဝ်ႈပၢင်တိုၵ်းၼႆသေ လႄႈ မိူဝ်ႈဢၼ်ၽီယၵ်ႉဝိရုၼ်းမုၵ်ႉ လႆႈႁပ်ႉၶေႃႈသင်ႇထူတ်ႉသၵၼ်ႇယဝ်ႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်တပ်ႉသိုၵ်းမၼ်းသေ ဢွၵ်ႇဝၢၼ်ႈမိူင်းၶဝ်မႃး လူၺ်ႈတီႈဢွၼ်ၵၼ်ၶီႇမႃႉမႃးသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ဝိရုၼ်းမုၵ်ႉၵေႃႈ ၸင်ႇလႆႈႁၢင်ႈႁႅၼ်းၶူဝ်းၶွင်ၵတ်ႉၶႅၼ်ႇ ပုၼ်ႈတႃႇတေၶဝ်ႈပၢင်တိုၵ်း တဵမ်တူဝ်ယဝ်ႉသေ ၸင်ႇလႆႈၶီႇမႃႉၶၢဝ် ဢၼ်မီးၼႃႈသီလမ်သေ ပုင်ႈၶဝ်ႈပၢင်တိုၵ်းမႃး။ လႄႈ ၼႂ်းၶၢဝ်းယၢမ်း မိူဝ်ႈဢၼ်ၽြႃးလမ်းလႆႈႁူႉၶၢဝ်ႇဝႃႈ မီးတပ်ႉသိုၵ်းၽီယၵ်ႉမႃးထႅင်ႈယဝ်ႉ ၵူၺ်းၵႃႈ ၽူႈဢွၼ်ႁူဝ်ၵေႃႈ ယင်းဢမ်ႇၸႂ်ႈဢိၼ်းထရၶျိတ်ႉ။ ၵမ်းၼၼ်ႉ ထိုင်တီႈႁဵတ်းႁႂ်ႈၽြႃးလမ်းၼႆႉ လႆႈထၢင်ႇပိူင်ႈသေ ပဵၼ်သင်လႄႈ ဢိၼ်းထရၶျိတ်ႉ လႆႈႁၢႆၵႂႃႇၸိူင်ႉၼင်ႇၼႆၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႈၵေႃႈ ၸင်ႇလႆႈမႃးၼပ်ႉတွၵ်ႇတူၺ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႈ ၸင်ႇလႆႈႁူႉႁၼ်ဝႃႈ ဢၼ်ပဵၼ်လၢၼ်ၸၢႆးမၼ်းၼႆႉ တိုၵ်ႉၵႂႃႇတီႈလွႆဢႃႇၵႃႇသေ တိုၵ်ႉၵႂႃႇထႅင်ႈဢဵၼ်ႁႅင်း ဢၼ်ပဵၼ်ပိုၼ်ၵၢင်ႇၼၵ်ႉၶပၢတ်ႇယူႇသေ သင်ၸိူင်ႉဝႃႈ မၼ်းၶႅမ်ႉလႅပ်ႈၵႂႃႇ ပေႃးဝႃႈၼႆၸိုင် ပိုၼ်ၵၢင်ႇဢၼ်ၼႆႉ တေမီးဢဵၼ်ႁႅင်း ဢၼ်ယိုင်ႈယႂ်ႇတႄႉတႄႉၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႈၵေႃႈ ၸင်ႇတုၵ်းယွၼ်းႁႂ်ႈၽြႃးလမ်းၼႆႉ သူင်ႇၵူၼ်းပုၼ်ႈတႃႇတေၵႂႃႇယႃႉပႅတ်ႈ ပၢင်ထႅင်ႈဢဵၼ်ႁႅင်းၶွင်ပိုၼ်ၵၢင်ႇၼၵ်ႉၶပၢတ်ႇၼၼ်ႉသေ လႄႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽယႃးၶျူမ်းၽူးဝရၢတ်ႈ ဢၼ်မီးၸိူဝ်ႉသၢႆပဵၼ်မီသေ ၵမ်းၼၼ်ႉၵေႃႈ ၸင်ႇလႆႈယွၼ်းႁပ်ႉဢဝ်ၼႃႈတီႈပုၼ်ႈၽွၼ်းဢၼ်ၼႆႉ ၸင်ႇလႆႈၼႅတ်ႈၶတ်းၸႂ် ၶဝ်ႈၵႂႃႇတီႈဢၼ်ပဵၼ်တီႈလွႆဢႃႇၵႃႇသေ ၵမ်းၼၼ်ႉၵေႃႈ ၸင်ႇလႆႈႁဵတ်းပဵၼ်တူဝ်မီဢၼ်တူဝ်ယႂ်ႇလူင်သေ ၵႂႃႇၶူပ်းၵႂႃႇယႃႉၵဝ်ႉ ဢၼ်ပဵၼ်တူၼ်ႈမႆႉရူဝ်းထၢၼ်းၼၼ်ႉသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်မီၼႆႉ လႆႈယႃႉပႅတ်ႈတူၼ်ႈမႆႉရူဝ်းထၢၼ်းၵူၼ်ႇယဝ်ႉသေ ဢၼ်ပဵၼ်ၼၵႃးဝူၼ်ႉဝႃႈ ပဵၼ်သဵင်ၵႃလူၼ်ႇၼႆသေ ဢွၼ်ၵၼ်တူၵ်းၸႂ် လႄႈ ဢွၼ်ၵၼ်ၼႅတ်ႈပၢႆႈဢွၵ်ႇမႃး လႄႈ ဢွၼ်ၵၼ်လမ်လိၼ်လူင်းၵႂႃႇၶိုၼ်းတီႈမိူင်းၼၵႃးပႅတ်ႈသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ် ဢိၼ်းထရၶျိတ်ႉၵေႃႈ ၸင်ႇလႆႈတူၵ်းၸႂ်တႄႉတႄႉဝႃႈဝႃႈ မိူဝ်ႈလႆႈႁၼ်မီးမီလူင်မႃးယႃႉပႅတ်ႈတူၼ်ႈမႆႉရူဝ်းထၢၼ်းမၼ်း။ ၼႂ်းၶၢဝ်းယၢမ်းၼၼ်ႉ ဢိၼ်းထရၶျိတ်ႉၵေႃႈ ၸင်ႇလႆႈဢဝ်ၵၢင်ႇသေ လမ်းဢၼ်ပဵၼ်ၸဝ်ႈမီလူင်ၼႆႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ၸဝ်ႈမီလူင်ၼၼ်ႉၵေႃႈ ၸင်ႇလႅၼ်ႈဝႆးၼႃႇသေ လႄႈ ၵမ်းၼၼ်ႉၵေႃႈ ၶိုၼ်းမႃးလၢႆႈႁၢင်ႈပဵၼ် လိင်းၶျူမ်းၽူးဝရၢတ်ႈသေ ၸင်ႇလႆႈတူပ်းၵူၼ်ႈယွၵ်ႇၼႄ ဢိၼ်းထရၶျိတ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈၼႅတ်ႈပွၵ်ႈမိူဝ်းၶိုၼ်းယူႇယဝ်ႉ။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ဢိၼ်းထရၶျိတ်ႉၵေႃႈ မိူဝ်ႈလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸႂ်လမ်တႄႉတႄႉ။ ၵူၺ်းၵႃႈဝႃႈ တႅၵ်ႈသမ်ႉဝႃႈ ပၢင်ထႅင်ႈဢဵၼ်ႁႅင်း ဢမ်ႇတၼ်းယဝ်ႉလီသေတႃႉၵေႃႈ ဢၼ်ပဵၼ်ပိုၼ်ၵၢင်ႇၼၵ်ႉၶပၢတ်ႇၼၼ်ႉ မီးဢဵၼ်ႁႅင်းဢၼ်ယိုင်ႈယႂ်ႇၼႃႇယဝ်ႉၼႆသေ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ဢိၼ်းထရၶျိတ်ႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်တပ်ႉသိုၵ်းမၼ်းသေ ပုၼ်ႈတႃႇတေၵႂႃႇၶဝ်ႈပၢင်တိုၵ်း ၵႂႃႇၸွႆႈထႅမ်ဢၼ်ပဵၼ်ဝိရုၼ်းမုၵ်ႉၼၼ်ႉၼႆသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉ ၸုမ်းၽူႈဝႃႈလၢတ်ႈၵေႃႈ ၸင်ႇလႆႈဢဝ်လွင်ႈတၢင်းဢၼ်မၼ်းလႆႈၵႂႃႇယႃႉပႅတ်ႈပၢင်ထႅင်ႈဢဵၼ်ႁႅင်းၶွင် ပိုၼ်ၵၢင်ႇၼၶႃႇပၢတ်ႇၼၼ်ႉသေ မႃးလၢတ်ႈၼႄၽြႃးလၢမ်းလႄႈ တပ်ႉသိုၵ်းလိင်းတင်းၼမ်။ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ၽြႃးလၢမ်းၵေႃႈ ၸင်ႇသင်ႇႁႂ်ႈၽြႃးလၵ်ႉၼႆႉ ၶဝ်ႈပၢင်တိုၵ်းပွၵ်ႈၼႆႉ လႄႈဢၼ်ပဵၼ်တပ်ႉသိုၵ်းလိင်းၼႆႉၵေႃႈ ပဵၼ်ၽၢႆႇပေႉပုၼ်ႈတႄႉတႄႉ ၵွပ်ႈပိူဝ်ႈၶဝ်ၶပ်ႉၶိုင်ပႅတ်ႈ ဢၼ်ပဵၼ်တပ်ႉသိုၵ်းၽီယၵ်ႉလႆႈတၢႆၵႂႃႇတင်းၼမ်။ ထိုင်တီႈဢၼ်ပဵၼ်ဝိရုၼ်းမုၵ်ႉၼႆႉ ၸႂ်လမ် မိူဝ်ႈလႆႈႁၼ်တပ်ႉသိုၵ်းႁၢၼ်မၼ်းတၢႆၵႂႃႇယဝ်ႉ မၼ်းၵေႃႈၸင်ႇလႆႈမုၼ်းၵေႃႈ ပဝ်ႇၵႃႇထႃႇႁၢႆတူဝ်သေ ၸင်ႇလႆႈႁႃၶႃႈႁႅမ်ပႅတ်ႈ တပ်ႉသိုၵ်းလိင်းလႆႈလူမ်ႉတၢႆၵႂႃႇတင်းၼမ်။ ထိုင်တီႈႁဵတ်းႁႂ်ႈၽြႃးလၵ်ႉၼႆႉ ပေႃးတူၵ်းၸႂ် ဝႃႈပဵၼ်ယွၼ်ႉပိူဝ်ႈဢီႈသင် ဢမ်ႇႁၼ်တူဝ်ၽူႈၶဵၼ် ၵူၺ်းၵႃႈတပ်ႉသိုၵ်းမၼ်းလႆႈလူမ်ႉတၢႆၵႂႃႇ။ ၼႂ်းၶၢဝ်းယၢမ်းၼၼ်ႉ ၽြႃးလၵ်ႉၸင်ႇဝၢႆႇမႃးထၢမ်ပီႈၽဵၵ်ႉသေ ပီႈၽဵၵ်ႉၸင်ႇလၢတ်ႈဝႃႈ ဢၼ်ပဵၼ်ဝိရုၼ်းမုၵ်ႉၼၼ်ႉ မၼ်းႁၢႆတူဝ်လႆႈသေ ၵွပ်ႈပိူဝ်ႈၸိူင်ႉၼၼ် မၼ်းၶႃႈႁႅမ်သိုၵ်းႁၢၼ်လိင်းလႆႈ။ ၵမ်းၼၼ်ႉ ဢၼ်ပဵၼ်ၽြႃးလၵ်ႉၸင်ႇလႆႈဝႆႉသမႃႇထိသေ ပိုတ်းပိုၼ်ၵၢင်ႇလႄႈ ၸင်ႇလႆႈၵႂႃႇတိူဝ်ႉသႂ်ႇ ဢၼ်ပဵၼ်မႃႉၽိူၵ်ႇၼႃႈလမ်ၼၼ်ႉသေ လႆႈတၢႆၵႂႃႇ လႄႈသမ်ႉပၢႆႁဵတ်းပဵၼ်ၼႅင်ႈသေ ၵႂႃႇမတ်ႉတူဝ်ၶွင်ဝိရုၼ်းမုၵ်ႉၼၼ်ႉဝႆႉလႆႈ။ လႄႈၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽြႃးလၵ်ႉၵေႃႈ ဢမ်ႇၶႃႈႁႅမ်ဢၼ်ပဵၼ်ဝိရုၼ်းမုၵ်ႉၼၼ်ႉ ၵူၺ်းၵႃႈသမ်ႉသၵ်းသႂ်ႇတီႈၼႃႈၽၢၵ်ႇမၼ်းၼၼ်ႉ လၢတ်ႈဝႃႈ ယၵ်ႉႁၢႆႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈပေႃႉႁႅမ်ဢၼ်ပဵၼ်ဝိရုၼ်းမုၵ်ႉၼႆႉ ၽၢႆႇၼႃႈသိုၵ်းႁၢၼ်လိင်းသေ ၵမ်းၼၼ်ႉၵေႃႈ ၸင်ႇလႆႈပွႆႇႁႂ်ႈဢၼ်ပဵၼ်ဝိရုၼ်းမုၵ်ႉၼႆႉ ပွၵ်ႈၵႂႃႇႁႃဢၼ်ပဵၼ်ဢိၼ်ႇထရႃႇၶျိတ်ႉၶိုၼ်း။ ဢၼ်ပဵၼ်ဝိရုၼ်းမုၵ်ႉၵေႃႈ ၸင်ႇလႆႈႁွင်ႉႁႆႈသေ လႅၼ်ႈၵႂႃႇႁႃဢၼ်ပဵၼ်ၸဝ်ႈဢႃႇသီႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈဢၼ်ဢိၼ်ႇထရႃႇၶျိတ်ႉလႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ၼႃႇသေ ၵမ်းၼၼ်ႉ ဢၼ်ပဵၼ်ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈႁႃလွၵ်းလၢႆးမႂ်ႇ လူၺ်ႈတီႈသင်ႇႁႂ်ႈဢၼ်ပဵၼ်လၢၼ်မၼ်းၼၼ်ႉ ပွမ်တူဝ်ႁဵတ်းပဵၼ်မၼ်းသေ ၶီႇလေႃႉယဝ်ႉ ၶဝ်ႈပၢင်တိုၵ်း လႄႈဢၼ်ပဵၼ်ဢိၼ်ႇထရႃႇၶျိတ်ႉၼၼ်ႉ သမ်ႉတေၶိုၼ်ႈၵႂႃႇယူႇတီႈၼိူဝ်မွၵ်ႇၵုမ်ႈသေ ပႂ်ႉႁႃၶၢဝ်းယၢမ်းလီလႄႈ ပိုတ်းပိုၼ်ၵၢင်ႇ ဢၼ်ပဵၼ်ပိုၼ်ၵၢင်ႇၼၶႃႇပၢတ်ႇၼၼ်ႉၼႆသေ လႄႈမိူဝ်ႈတင်းသွင်ဝၢင်းၽႅၼ်ၵၢၼ်ၵၼ်ၶႅမ်ႉလႅပ်ႈယဝ်ႉၵေႃႈ ဢၼ်ပဵၼ်ဝိရုၼ်းမုၵ်ႉၵေႃႈ ပွမ်တူဝ်ႁဵတ်းပဵၼ်ဢိၼ်ႇထရႃႇၶျိတ်ႉသေ ၵႂႃႇၶဝ်ႈၼႃႈပၢင်တိုၵ်း။ ၵမ်းၼၼ်ႉ ဢၼ်ပဵၼ်ဢိၼ်ႇထရႃႇၶျိတ်ႉတူဝ်တႄႉၵေႃႈ ၸင်ႇလႅတ်းဝိၼ်ၶိုၼ်ႈၵႂႃႇယူႇဝႆႉတီႈၼိူဝ်ၵၢင်ႁၢဝ်သေ ၼႂ်းၶၢဝ်းယၢမ်းမိူဝ်ႈဢၼ်တပ်ႉသိုၵ်းလိင်းၶဝ် ဢမ်ႇတၼ်းဝူၼ်ႉသင်သေ ဢွၼ်ၵၼ်ပုင်ႈၶဝ်ႈၼႃႈတေၶဝ်ႈတိုၵ်းယူႇၼၼ်ႉ ဢၼ်ပဵၼ်ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇၼၶႃႇပၢတ်ႇမၼ်း ပိုတ်းလူင်းၵႂႃႇ လူၺ်ႈတီႈပိုၼ်ၵၢင်ႇၼၼ်ႉ ပဵၼ်ၼၵႃးလူင်တင်းၼမ်တင်းလၢႆသေ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇမတ်ႉပႅတ်ႈ ဢၼ်ပဵၼ်တပ်ႉသိုၵ်းလိင်းၶဝ်ပႅတ်ႈတင်းမူတ်းသေ ၸင်ႇလႆႈတဵၼ်ႈတဵၼ်ႈၵိင်ႈၵိင်ႈတီႈၼိူဝ်လိၼ်လႄႈ ဢွၼ်ၵၼ်လိုမ်းတူဝ်ၵႂႃႇပႅတ်ႈတင်းမူတ်း လႄႈဢမ်ႇလိူဝ်သေ ဢၼ်ပဵၼ်သိုၵ်းႁၢၼ် 18 မူင်းၵုတ်ႇ လႄႈ ၽြႃးလၵ်ႉၵေႃႈ ထိုင်တီႈထုၵ်ႇၺႃးၼၵႃးၼႆႉ ႁတ်ႉပႅတ်ႈတင်းမူတ်းသေ ဢမ်ႇၸၢင်ႈတူင်ႉတီႈလႆႈ။ လႄႈဢၼ်လွတ်ႈယူႇၵေႃႉလဵဝ်ၼၼ်ႉၵေႃႈ ပဵၼ်ၽီၽဵၵ်ႉၵူၺ်း ၵွပ်ႈပိူဝ်ႈမၼ်းပဵၼ်ပီႈၼွင်ႉၵၼ်တင်းၵူၼ်းဢၼ်ၸႂ်ႉပိုၼ်ၵၢင်ႇၼၶႃႇပၢတ်ႇလႄႈ ၸင်ႇဢမ်ႇမတ်ႉတူဝ်မၼ်းပႃး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ဢိၼ်ႇထရႃႇၶျိတ်ႉၵေႃႈ ၸင်ႇလႆႈၶႆႈၶူဝ်သေ လူင်းမႃးလၢတ်ႈတီႈဢႃၶဝ်ဝႃႈ ဢႃႁဝ်းတေလႆႈၸႂ်လဵၵ်ႉႁႃႉ တေလႆႈငိၼ်းၸူမ်း ဢႃပဵၼ်ၽီယၵ်ႉတူဝ်လဵဝ် ဢၼ်ၸုၵ်းယူႇတီႈၼႂ်းၵႄႈသိုၵ်းႁၢၼ်လိင်း။ ၵမ်းၼၼ်ႉ ဢၼ်ပဵၼ်ၽီၽဵၵ်ႉ ၸင်ႇၶိုၼ်းတွပ်ႇဝႃႈ ဢႃပွႆႇဝၢင်းပႅတ်ႈလႄႈ တတ်းၶၢတ်ႇပႅတ်ႈသၢႆၸိူဝ်ႉၶိူဝ်းထူတ်ႉသၵၼ်ႇယဝ်ႉသေ ဢမ်ႇမီးလွင်ႈတိူဝ်ႉၸႂ်လႄႈ ငိၼ်းၸူမ်းတေႃႇၽႂ် တေယူႇၸွမ်းတြႃးၵႃႈၼၼ်ႉၼိုင်ႈၵူၺ်းၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလၢတ်ႈၼႄထႅင်ႈဝႃႈ ႁဝ်းႁူႉလွၵ်းလၢႆးတႃႇတေၵႄႈမၼ်းယူႇၼႆသေ ၵမ်းၼၼ်ႉ ၸင်ႇႁဵတ်းႁႂ်ႈဢိၼ်ႇထရႃႇၶျိတ်ႉၼႆႉ ၸႂ်လမ် လႄႈ ၸင်ႇလႆႈဢၢၼ်းတေၶႃႈႁႅမ် ဢၼ်ပဵၼ်ၸဝ်ႈဢႃၶဝ်ၶိုၼ်း လႄႈ ၸင်ႇလႆႈလမ်းဢဝ်ၵၢင်ႇမၼ်းၼႆႉ ၽတ်ႉၸဝ်ႈဢႃၶဝ် ထိုင်တီႈဢၢၼ်းတေဢဝ်တၢႆ။ ၵူၺ်းၵႃႈဝႃႈ ဢၼ်ပဵၼ်ၽီၽဵၵ်ႉၼၼ်ႉၵေႃႈ လႅၼ်ႈဝႆးသေ ၸင်ႇလႆႈပူၼ်ႉလွတ်ႈၵႂႃႇတႂ်ႈမိုဝ်းၶွင်ဢိၼ်ႇထရႃႇၶျိတ်ႉ။ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ဢိၼ်ႇထရႃႇၶျိတ်ႉ လႄႈ ဝိရုၼ်းမုၵ်ႉၵေႃႈ လႆႈႁပ်ႉလွင်ႈဢွင်ႇပေႉသေ ၶဝ်ႈမိူဝ်းတီႈၼႂ်းဝၢၼ်ႈမိူင်းၶိုၼ်း လႄႈ ၽၢႆႇတၢင်းၽြႃးလၵ်ႉသေ ၵၢင်ဝၼ်းၵေႃႈ ပေႃးတူၵ်းလိၼ်ယဝ်ႉသေ ၶဝ်ၵေႃႈဢမ်ႇပႆႇပူၼ်ႉလွတ်ႈတႂ်ႈ ပိုၼ်ၵၢင်ႇၼၶႃႇပၢတ်ႇသေ ၵမ်းၼၼ်ႉ ဢၼ်ပဵၼ်ၽီၽဵၵ်ႉၵေႃႈ ၸင်ႇလႆႈဢဝ်လွင်ႈၼႆႉ မိူဝ်းလၢတ်ႈၼႄတီႈၽြႃးလၢမ်း။ မိူဝ်ႈဢၼ်ၽြႃးလၢမ်းလႆႈႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၼႅတ်ႈမႃးတီႈပၢင်တိုၵ်းၼၼ်ႉၵမ်းလဵဝ်သေ မိူဝ်ႈလႆႈမႃးႁၼ်ၼွင်ႉၸၢႆးမၼ်း လႆႈၼွၼ်းယူႇၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်းၵေႃႈ ထိုင်တီႈပေႃးႁွင်ႉႁႆႈ။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽီၽဵၵ်ႉ ၸင်ႇလၢတ်ႈဝႃႈ လွၵ်းလၢႆးတႃႇတေၵႄႈမၼ်းၼၼ်ႉၵေႃႈ တေလႆႈႁွင်ႉဢၼ်ပဵၼ် ၽယႃးသူႇပၼ်းလူင်းမႃးၸွႆႈ ၵွပ်ႈပိူဝ်ႈဝႃႈ တေလႆႈၸႂ်ႉဢၼ်ပဵၼ်ပိုၼ်ၵၢင်ႇၽၢႆးဝၢတ်ႈ ပိုတ်းၶိုၼ်ႈၵႂႃႇသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽယႃးသူႇပၼ်း တေလႆႈႁူႉထိုင်သေ တေလႆႈလူင်းမႃးၸွႆႈထႅမ် ၵွပ်ႈပိူဝ်ႈမၼ်းပဵၼ်ၽူႈၶဵၼ်ၵၼ်တင်းၼၵႃးၼႆသေ ၵမ်းၼၼ်ႉ ၽြႃးလၢမ်းၵေႃႈ ၸင်ႇလႆႈၸႂ်ႉပိုၼ်ၵၢင်ႇၽၢႆးဝၢတ်ႈမၼ်းသေ ပိုတ်းၶိုၼ်ႈၵႂႃႇ ၸူးဢၼ်ပဵၼ်ၸဝ်ႈၽယႃးသူႇပၼ်းသေ မိူဝ်ႈလႆႈမႃးႁၼ် ပိုၼ်ၵၢင်ႇၶွင် ၽြႃးၼႃႇရၢႆးၼၼ်ႉၵေႃႈ ဢၼ်ပဵၼ်ၽယႃးသုပၼ်းၵေႃႈ ႁူႉထိုင်လွင်ႈတၢင်းမၼ်းၵမ်းလဵဝ်သေ ၸင်ႇလႆႈႁွင်ႉသႅၼ်ႇသဵင်လင်လူင်းမႃးတီႈပၢင်တိုၵ်းၼၼ်ႉၵမ်းလဵဝ်သေ ထိုင်တီႈႁဵတ်းႁႂ်ႈဢၼ်ပဵၼ်ၼၵႃးၶဝ်ၼႆႉ လႆႈဢွၼ်ၵၼ်တူၵ်းၸႂ်ၵူဝ်သေ ၵမ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ပၢႆႈလူင်းမိူဝ်းတီႈမိူင်းၼၵႃးၶဝ်ၶိုၼ်း လႄႈ ၼၵႃးတၢင်ႇၸိူဝ်း တီႈဢၼ်ဢမ်ႇတၼ်းပၢႆႈပူၼ်ႉၸိူဝ်းၼၼ်ႉၵေႃႈ ဢၼ်ပဵၼ်ၽယႃးသုပၼ်းၵေႃႈ ၸင်ႇလႆႈၺွပ်းသေ သင်ႇသွၼ်ၶဝ် ထိုင်တီႈႁဵတ်းႁႂ်ႈၼၵႃးၸိူဝ်းၼႆႉ ပေႃးလႆႈႁပ်ႉလွင်ႈတၢင်းၸဵပ်းဝၢတ်ႇ လႄႈၵေႃႈ ပိူဝ်ႈဢဵၼ်ႁႅင်းၶွင်ၽယႃးသုပၼ်းၼၼ်ႉသေ ဢၼ်ပဵၼ်ၵွင်ႉၼၵႃးၸိူဝ်းၼၼ်ႉၵေႃႈ ၸင်ႇၵႄႈလိတ်ႈလႆႈသေ ႁၢႆၵႂႃႇပႅတ်ႈတင်းမူတ်း။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ယၵ်ႉသွတ်ႇၼႅမ်းၶွင်ထူတ်ႉသၵၼ်ႇ လႆႈႁၼ်ၸိူင်ႉၼင်ႇၼၼ် ၸင်ႇလႆႈဢဝ်လွင်ႈၼႆႉ မိူဝ်းလၢတ်ႈၼႄတီႈၽီယၵ်ႉထူတ်ႉသၵၼ်ႇ လႄႈ ဢိၼ်းထေႃးရၶျိတ်ႉဝႃႈ ဢၼ်ပဵၼ်သိုၵ်းႁၢၼ်လိင်း လႄႈ ၽြႃးလၵ်ႉၶဝ် လႆႈႁူႉတူဝ်ၶိုၼ်ႈမႃးတင်းမူတ်းယဝ်ႉၼႆသေ ၼႂ်းၶၢဝ်းယၢမ်းၼၼ်ႉ ထိုင်တီႈႁဵတ်းႁႂ်ႈယၵ်ႉသွင်ပေႃႈလုၵ်ႈၼႆႉ ၸႂ်လမ်တႄႉတႄႉသေ လၢတ်ႈဝႃႈ လိင်းၸိူဝ်းၼႆႉ ပဵၼ်သင်လႄႈ ပေႉတၢႆယၢပ်ႇၼႆသေ ၼၼ်ႉၵေႃႈ ဢၼ်ပဵၼ်ဢိၼ်းထေႃးရၶျိတ်ႉၵေႃႈ ၸင်ႇလႆႈပၼ်ႁႅင်းတီႈၵေႃႉပဵၼ်ပေႃႈၶဝ်ဝႃႈ ယႃႇၸႂ်လဵၵ်ႉၼႆသေ မၼ်းၸင်ႇလႆႈႁႃလွၵ်းလၢႆးမၼ်း။ မၼ်းလၢတ်ႈဝႃႈ မၼ်းတေဢဝ်ဢၼ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈ ဢၼ်လႆႈမႃးတီႈလွႆယုၵ်ႉၶုၼ်းထွၼ်းၼၼ်ႉသေ ၵႂႃႇၸုပ်ႉ။ ၵွပ်ႈပိူဝ်ႈဝႃႈ ပေႃးႁဵတ်းၶၢဝ်းယၢမ်းတႃႇၶၢဝ်းတၢင်း 3 ဝၼ်းၵူၺ်းၵေႃႈ တေႁဵတ်းႁႂ်ႈပိုၼ်ၵၢင်ႇၼၼ်ႉ မီးၼမ်ႉၵတ်ႉမႃး။ ၵွပ်ႈပိူဝ်ႈၸိူင်ႉၼၼ် ပေႃႈယႃႇၸႂ်လဵၵ်ႉၼႆသေ ၵူၺ်းၵႃႈ မၼ်းလၢတ်ႈတီႈပေႃႈၶဝ်ဝႃႈ ၵူၺ်းၵႃႈ မိူဝ်ႈမၼ်းတိုၵ်ႉၶပ်ႉၶိုင်လွၵ်းလၢႆးယူႇၼႆႉ ယႃႇပေဢဝ်ၶၢဝ်ႇဢၼ်ၵူၼ်းတၢႆ ၵႂႃႇလၢတ်ႈၼႄမၼ်းလႃးလႃး လႄႈ ပေႃႈၵေႃႈ ဢဝ်ၵူၼ်းတၢင်ႇၵေႃႉ ဢွၵ်ႇပၢင်တိုၵ်း တႅၼ်းတၢင်ထႃႈမၼ်းသေၵွၼ်ႇ ၸူဝ်ႈၵႃႈမၼ်းၵႆႇပႆႇပွၵ်ႈမႃးၼႆႉၼႆသေ ပေႃးဝႃႈသူင်ႇသင်ႇၸိူင်ႉၼၼ် ၶႅမ်ႉလႅပ်ႈယဝ်ႉၵေႃႈ ဢၼ်ပဵၼ်ဢိၼ်းထေႃးရၶျိတ်ႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်သိုၵ်းႁၢၼ်သေ ၸင်ႇလႆႈဢွၼ်ၵၼ်ၵႂႃႇတီႈလွႆယုၵ်ႉၶုၼ်းထွၼ်းသေ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇတင်ႈယူႇတီႈႁၢတ်ႇသၢႆးမၼီႇမေႃးရၵူတ်ႉသေ ၵမ်းၼၼ်ႉ ဢၼ်ပဵၼ်ဢိၼ်းထေႃးရၶျိတ်ႉၵေႃႈ သႂ်ႇသိူဝ်ႈၶူဝ်းမိူၼ်ၼင်ႇယႃႈသေ ပႃးမၢၵ်ႇၼပ်ႉသေ လႄႈ ယိပ်းပိုၼ်ၵၢင်ႇ ဢၼ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ဢိၼ်းထေႃးရၶျိတ်ႉၵေႃႈ ၸင်ႇလႆႈၶပ်ႉၶိုင်လွၵ်းလၢႆးမၼ်း လႄႈ ၽၢႆႇတၢင်းတပ်ႉသိုၵ်းၶွင်ၽြႃးရၢမ်းၵေႃႈ မိူဝ်ႈလဵဝ်မီးလွင်ႈယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၶဝ်ႈၼမ်ႉတၢင်းၵိၼ် ဢၼ်လႆႈမႃးတီႈၵုင်းၶဵတ်ႇႁိၼ်ၼၼ်ႉၵေႃႈ ဢမ်ႇပဵင်းပေႃးသေ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းယူႇၸမ်ၵေႃႈ မူတ်းသဵင်ႈယဝ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်သိုၵ်းႁၢၼ်လိင်းၼႆႉ ဢွၼ်ၵၼ်တွင်ႉမႆႈလႄႈ ဢမ်ႇမီးဢဵၼ်မီးႁႅင်း။ ၵမ်းၼၼ်ႉ ထိုင်တီႈၽြႃးရၢမ်းၼႆႉ ၸင်ႇလႆႈမႃးထၢမ်ၽီၽဵၵ်ႉဝႃႈ ႁိမ်းႁွမ်းလႄႈ တီႈၼိူဝ်ၵုၼ်လင်ႇၵႃႇၼႆႉ ၸွင်ႇမီးတီႈမီးမၢၵ်ႇမႆႉတၢင်းၵိၼ်ယူႇႁိုဝ်။ ၵမ်းၼၼ်ႉ ဢၼ်ပဵၼ်ၽီၽဵၵ်ႉ ၸင်ႇလၢတ်ႈဝႃႈ မီးၵေႃႈမီးယူႇတီႈပႃႇသႃႇရဝၼ်းသေ ၵူၺ်းၵႃႈမၼ်းၵႆဢိတ်းၼိုင်ႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးရၢမ်း ၸင်ႇယွၼ်းႁႂ်ႈဢၼ်ပဵၼ်ၽီၽဵၵ်ႉၼႆႉ ဢွၼ်ဢဝ်တပ်ႉသိုၵ်းလိင်းသေ ၵႂႃႇတီႈပႃႇသႃႇရဝၼ်းယဝ်ႉ ဢဝ်ၶဝ်ႈၼမ်ႉတၢင်းၵိၼ်မႃး လႄႈ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ၽီၽဵၵ်ႉၵေႃႈ ၵွပ်ႈပိူဝ်ႈတေဢမ်ႇလႆႈဢွၵ်ႇပၢင်တိုၵ်းၸွမ်းၽြႃးရၢမ်းယဝ်ႉ ယွၼ်းႁႂ်ႈၽြႃးရၢမ်းၼႆႉ ၽၢင်ႉတူဝ်ဢိတ်းၼိုင်ႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽီၽဵၵ်ႉၵေႃႈ ၸင်ႇလႆႈဢွၼ်ဢဝ်တပ်ႉသိုၵ်းလိင်းသေ ပုၼ်ႈတႃႇတေၵႂႃႇႁႃၶဝ်ႈၼမ်ႉတၢင်းၵိၼ်မႃး လႄႈ ၽၢႆႇတၢင်းထူတ်ႉသၵၼ်ႇၵေႃႈ ၸင်ႇလႆႈသူင်ႇဢၼ်ပဵၼ်ဢႃႇမၢတ်ႈၵမ်ပၼ်းမၼ်းၼၼ်ႉသေ ပုၼ်ႈတႃႇတေမႃးၶဝ်ႈပၢင်တိုၵ်းတႅၼ်း။ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ယၵ်ႉၵမ်ပၼ်းၼၼ်ႉၵေႃႈ ၸင်ႇလႆႈၶီႇၸၢင်ႉတူဝ်ယႂ်ႇသေ ၶဝ်ႈမႃးတီႈၼႂ်းပၢင်တိုၵ်း လႄႈ တၢင်းၽၢႆႇၽြႃးရၢမ်းၵေႃႈ ၸင်ႇလႆႈသူင်ႇၽြႃးလၵ်ႉၼႆႉ မႃးၶဝ်ႈပၢင်တိုၵ်းသေ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်သိုၵ်းႁၢၼ်လိင်းတင်းမူတ်းၵေႃႈ ၶဝ်ႈၶေႉၶဵင်ႇတပ်ႉသိုၵ်းၽီယၵ်ႉသေ ထိုင်တီႈလႆႈပဵၼ်ၽၢႆႇဢွင်ႇပေႉၵႂႃႇ။ ၵူၺ်းၵႃႈဝႃႈ ဢၼ်ပဵၼ်ယၵ်ႉၵမ်ပၼ်းၼၼ်ႉၵေႃႈ ၸင်ႇလႆႈၶီႇၸၢင်ႉတူဝ်ယႂ်ႇမၼ်းသေ ႁႃထိပ်ႇပႅတ်ႈတပ်ႉသိုၵ်းလိင်းသေ ၼႂ်းၶၢဝ်းယၢမ်းၼၼ်ႉ ထိုင်တီႈႁဵတ်းႁႂ်ႈႁႃႇၼုမၢၼ်ႇၼႆႉ ၸႂ်လမ်သေ ၸင်ႇလႆႈယိပ်းဢဝ်ၶွၼ်ႉသႅင်မၼ်းဢွၵ်ႇမႃးယဝ်ႉ ၶဝ်ႈၵႂႃႇၶေႉၶဵင်ႇၵၼ်တင်းယၵ်ႉၵမ်ပၼ်းၵမ်းလဵဝ်သေ ၵမ်းၼၼ်ႉၵေႃႈ ၸင်ႇလႆႈၶႃႈႁႅမ်လႆႈ ဢၼ်ပဵၼ်ၸၢင်ႉၶွင်ယၵ်ႉၵမ်ပၼ်းသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ႁႃႇၼုမၢၼ်ႇၵေႃႈ ၵွပ်ႈပိူဝ်ႈမီးဢဵၼ်ႁႅင်းၶႅၼ်ႇလိူဝ်သေယၵ်ႉၵမ်ပၼ်းလႄႈ လိုၼ်းသုတ်း မၼ်းၵေႃႈၸင်ႇၶႃႈႁႅမ်လႆႈ ဢၼ်ပဵၼ်ယၵ်ႉၵမ်ပၼ်းၼၼ်ႉလႆႈသေ ထိုင်တီႈလႆႈလူမ်ႉတၢႆၵႂႃႇ တီႈၼႂ်းပၢင်တိုၵ်းၼၼ်ႉယူႇယဝ်ႉ။ လႄႈ ဢၼ်ပဵၼ်သိုၵ်းႁၢၼ်ၽီယၵ်ႉတင်းၼမ်ၵေႃႈ ဢွၼ်ၵၼ်လႅၼ်ႈပၢႆႈမိူဝ်းၶိုၼ်း။ မိူဝ်ႈဢၼ်ထူတ်ႉသၵၼ်ႇလႆႈႁူႉၸိူင်ႉၼင်ႇၼၼ်ၵေႃႈ တိူဝ်ႉၸႂ်ၼႃႇ ထိုင်တီႈပေႃးလိုမ်းၵႂၢမ်းသူင်ႇသင်ႇလုၵ်ႈၸၢႆးသေ ၸင်ႇသင်ႇႁႂ်ႈယၵ်ႉသွတ်ႇၼႅမ်းၼႆႉ ဢဝ်ၶၢဝ်ႇဢၼ်ၼႆႉၵႂႃႇလၢတ်ႈၼႄဢိၼ်းထေႃးရၶျိတ်ႉ လႄႈ ၵမ်းၼၼ်ႉ မိူဝ်ႈဢၼ်ဢိၼ်းထေႃးရၶျိတ်ႉလႆႈႁူႉၶၢဝ်ႇဝႃႈ ယၵ်ႉၵမ်ပၼ်းတၢႆယဝ်ႉၼႆၼၼ်ႉၵေႃႈ ဢမ်ႇပဵင်းပေႃးၸႂ်သေဢိတ်း ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈဢၼ်ပဵၼ်ပၢင်သၢင်းၸႂ်ၶွင်ပိုၼ်ၵၢင်ႇၽြူမ်ႇမၢတ်ႈၼၼ်ႉ လူႉလႅဝ်။ ၵူၺ်းၵႃႈ မီးလွၵ်းလၢႆးၵႄႈမၼ်းယူႇ။ လွၵ်းလၢႆးမၼ်းၵေႃႈ တေလႆႈဢဝ်လိူတ်ႈဝူဝ်းလမ်လႄႈ လိူတ်ႈပႄႉလမ်မႃး ပုၼ်ႈတႃႇတေသၢၵ်ႈပၼ်ပိုၼ်ၵၢင်ႇၽြူမ်ႇမၢတ်ႈၼၼ်ႉသေ ၼင်ႇႁိုဝ်ဢဵၼ်ႁႅင်းမၼ်းတေတဵမ်ထူၼ်ႈလႆႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢိၼ်းထေႃးရၶျိတ်ႉၵေႃႈ ၸင်ႇလႆႈဢဝ်လိူတ်ႈဝူဝ်းလမ်လႄႈ လိူတ်ႈပႄႉလမ်မႃးသၢၵ်ႈသေ လႄႈ ထိုင်တီႈႁဵတ်းႁႂ်ႈဢၼ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈၼၼ်ႉ လႆႈႁပ်ႉဢဵၼ်ႁႅင်းတဵမ်ထူၼ်ႈသေ ၵမ်းၼၼ်ႉ ဢၼ်ပဵၼ်ဢိၼ်ႇထရသိတ်ႉၵေႃႈ ၸင်ႇလႆႈယိပ်းဢဝ်ပိုၼ်ၵၢင်ႇဢၼ်ၼႆႉသေ မိူဝ်းၶဝ်ႈပၢင်တိုၵ်း။ လႄႈၼႆႉၵေႃႈ ပဵၼ်ဢပုမ်ႇရႃႇမၵဵၼ်း တွၼ်ႈထီႉ 17 တီႈၶႃႈလႆႈဢဝ်မႃးပိၼ်ႇပဵၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း လႄႈထူပ်းၵၼ်ၼႂ်းတွၼ်ႈမႂ်ႇတၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။